ၼႂ်းထုင်ႉၼွင်ႁႆးယႃႈ ယွၼ်ႉဢဝ်တူဝ်တၢႆ မူပႄႉတူၵ်းၼမ်ႉလႄႈ ၶႆႈဝတ်းမူၽႄႈလၢမ်း။ ၼႂ်းထုင်ႉၼွင်ႁႆးယႃႈ ၸႄႈဝဵင်းယွင် မိူင်းတႆးပွတ်းၸၢၼ်းၼၼ်ႉ ယွၼ်ႉဢဝ်တူဝ်တၢႆမူပႄႉတူၵ်းၼႂ်းၼွင်လႄႈ တၢင်းပဵၼ်ၶႆႈဝတ်းမူ တၢင်းပဵၼ်ၵႃႇလႃႉမူ လၢမ်းၽႄႈၸွတ်ႇၼွင်သေ ၵူၼ်းပိုၼ်ႉတီႈမႆႈၸႂ် ၽွၼ်းႁၢႆႉၸႃႉပၢႆးယူႇလီလႄႈ ပိင်ႈတိုၼ်းပဵၼ်သိင်ႇဝႅတ်ႉလွမ်ႉ ဢၼ်တေမႃးၸွမ်းၽၢႆႇလင်ၼႆယဝ်ႉ။ ၵူၼ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇ မူၸွမ်းဝၢၼ်ႈၼႂ်းၼွင်ႁႆးယႃႈပွတ်းႁွင်ႇၼၼ်ႉ ၵမ်ႈၽွင်ႈယွၼ်ႉပိူဝ်ႈဢမ်ႇမီးတီႈလိၼ်တႃႇတေၽင်တူဝ်တၢႆမူၸိူဝ်းတၢႆယွၼ်ႉတၢင်းပဵၼ်ၵႃႇလႃႉမူလႄႈ ၸင်ႇလႆႈပူၵ်ႉႁေႃႇထူင်သေ ပႄႉတူၵ်းၼမ်ႉၼႂ်းၼွင်။ တူဝ်တၢႆမူၸိူဝ်းၼၼ်ႉသမ်ႉ လႆႈလွင်ႈၸွမ်းၼမ်ႉထိုင် ပွတ်းၸၢမ်ၵႃး ထုင်ႉၼွင်ႁႆးယႃႈပွတ်းၸၢၼ်းသေ လႆႈႁၼ်ပႃတူဝ်မီးၸႂ်ဢၼ်ယူႇၼႂ်းၼမ်ႉၶဝ် ၵိၼ်ၵၢပ်ႈၵိၼ်ၼိူဝ်ႉမူၼၼ်ႉၶိုၼ်းယူႇ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယွၼ်ႉပိူဝ်ႈဢဝ်မူတၢႆၵႃႇလႃႉဝိုတ်ႉတူၵ်းၼွင်လႄႈ ဢမ်ႇၸႂ်ႈပၼ်ႁႃမူတူဝ်လဵဝ်ယဝ်ႉ ပဵၼ်ပၼ်ႁႃဢၼ်ၸၢင်ႈတေတုမ်ႉတိူဝ်ႉၼႂ်းထုင်ႉၼွင်တင်းမူတ်း တေၸၢင်ႈတုမ်ႉတိူဝ်ႉတေႃႇၵူၼ်းၸိူဝ်းၸႂ်ယႂ်ႇၼမ်ႉၼွင် တမ်ႇငႃႈၵူၼ်းၸိူဝ်းလဵင်ႉမူၸိူဝ်းၼႆႉယဝ်ႉ။ တၢင်းပဵၼ်မူၵေႃႈဢမ်ႇယဝ်ႉတီႈမူၵူၺ်း ပဵၼ်လွင်ႈလွၵ်ႇငိူတ်ႈတေႃႇၵူၼ်းပိုၼ်ႉတီႈၼႂ်းထုင်ႉၼွင်ႁႆးယႃႈတင်းမူတ်းဢေႃႈၼႆ။ သင်ဢမ်ႇႁႄႉႁၢမ်ႈလႆႈ ယွၼ်ႉၵၢၼ်ဢမ်ႇမီးပၵ်းပိူင်ၼႆၸိုင် ၸၢင်ႈတေသိုပ်ႇမီးလွင်ႈလူႉသုမ်းၼမ်ယူႇ လၢတ်ႈၼင်ႇၼႆ။ လႆႈႁူႉထႅင်ႈဝႃႈ တၢင်းပဵၼ်ၵႃႇလႃႉမူ ဢၼ်ၽႄႈလၢမ်းမႃးထုင်ႉၼွင်ႁႆးယႃႈပွတ်းႁွင်ႇၼၼ်ႉ ယၢမ်းလဵဝ်ၽႄႈလၢမ်းထိုင်ၼႂ်းထုင်ႉၸၢမ်ၵႃး ထုင်ႉၼွင်ႁႆးယႃႈပွတ်းၸၢၼ်းယဝ်ႉသေ မၢင်ဝၢၼ်ႈလႆႈႁၼ်မူတၢႆပဵၼ်ၵေႃပဵၼ်ၵွင်ယူႇ။ လိူဝ်ၼၼ်ႉ မူႇဝၢၼ်ႈၸၢဝ်းပဢူဝ်း ၸိူဝ်းယူႇသဝ်းၽင်ႇၼွင်ပွတ်းတူၵ်းၼၼ်ႉ ၵမ်ႈၽွင်ႈၵေႃႈ ယွၼ်ႉၵိၼ်မႅၼ်ႈၼိူဝ်ႉမူသေ ပဵၼ်ဢေႃႉႁၢၵ်ႈၼၢဝ်ၵၼ် လႆႈႁူႉၼင်ႇၼႆ။ တေႃႇထိုင်ယၢမ်းလဵဝ်တႄႉၵေႃႈ တၢင်းပဵၼ်ၵႃႇလႃႉမူ ၸွင်ႇၸၢင်ႈၽႄႈၸူးၵူၼ်းယူႇႁႃႉၼႆတႄႉၵေႃႈ ပႆႇၸၢင်ႈယိုၼ်ယၼ်လႆႈသေတႃႉ ၵူၺ်းၵႃႈ ၽူႈၵူၼ်းၸိူဝ်းတိူဝ်ႉယိပ်းမႅၼ်ႈတူဝ်တၢႆမူ ၵမ်ႈၽွင်ႈတႄႉ ပဵၼ်ၶႆႈပဵၼ်ၼၢဝ်ဝႆႉယူႇ။ မူၸိူဝ်းတၢႆၵႂႃႇၼၼ်ႉ မေႃယႃသတ်းၶဝ် ၽႃႇတတ်းတူၺ်းလႆႈႁၼ် တုမ်ႇၸဵပ်းယဵၼ်းၼႂ်းသႆႈ လႄႈ တီႈဢွၵ်းဢေႃၶဝ်ၸိူဝ်းၼၼ်ႉၼႆယဝ်ႉ။ ပိုၼ်ႉတီႈယင်းတိုၵ်းသူၼ်းဝႃႈ ၼင်ႇႁိုဝ်ပေႃးတေၸၢင်ႈဢဝ်တူဝ်သတ်းဢၼ်လူႉတၢႆယွၼ်ႉတၢင်းပဵၼ် ၽင်ၼိူဝ်လိၼ် မႅၼ်ႈၸွမ်းပၵ်းပိူင် ဢမ်ႇလႆႈပႅတ်ႈတူၵ်းၼမ်ႉၼွင်ၼၼ်ႉ ယွၼ်းႁႂ်ႈၽူႈၵဵဝ်ႇၶွင်ႈၶဝ် ႁဵတ်းသၢင်ႈပၼ်သေၵမ်းၼႆယဝ်ႉ။ ဢေႃႈၶႃႈ ဢိင်ဢဝ်ၶၢဝ်ႇၼႆႉၵေႃႈ ဢဝ်မႃးတီႈ ငဝ်းႁၢင်ႈသဵင်တႆးသေ မႃးလူဢၢၼ်ႇၶႆႈၼႄပီႈၼွင်ႉၶဝ်ၵႂႃႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယွၼ်ႇၼမ်ထိုင် ပီႈၼွင်ႉႁဝ်းၶဝ် တီႈၶဝ်ႈမႃးပၼ်ႁႅင်းလႄႈ မႃးထွမ်ႇၶၢဝ်ႇငၢဝ်းတၢင်းၶၢဝ်ႇၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။